မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ်ၼႂ်းၸႄႈဝဵင်းၵျွၵ်ႉမႄးၼႆႉ သဵင်ၵွင်ႈသဵင်မၢၵ်ႇယဵၼ်ဝႆႉလႄႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းပၢႆႈၽေးသိုၵ်းဝႆႉၼၼ်ႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး။ ၵူၺ်းၵႃႈ ဢၼ်လႆႈမႆႈၸႂ်ၵေႃႈ မၢၵ်ႇမႅင်းၽၢင်လိၼ်လႄႈ မၢၵ်ႇၸိူဝ်းဢၼ်ပႆႇတႅၵ်ႇ ဢၼ်ၵိုတ်းၶၢင်ႉဝႆႉ ၼႂ်းသူၼ်ႁႆႈၼႃးၸိူဝ်းၼႆႉၼႆၶႃႈ။ ႁႄႇလူဝ်ႇ မႆႈၸႂ်ဢေႃႈ။ ယႃႇဝႃႈၼႂ်းသူၼ် ဢၼ်ပီႈၼွင်ႉ ဢၼ်ၼွင်ပဵတ်းၶဝ် မိူဝ်းႁိူၼ်းႁေၵေႃႈ ၶိုၼ်းယဵပ်ႇၺႃးမၢၵ်ႇ ဢၼ်ၼၼ်ႉ မၼ်းၸိူဝ်းမၢၵ်ႇၼႂ်းၵႆၵႆ မၢၵ်ႇၼႂ်းၽင်ဝႆႉၼႂ်းဝၢင်းႁိူၼ်း ၼႂ်းဝၢၼ်ႈၼႆႉၼႃႇၼေႃႈ။ ပေႃးၸိူင်ႉၼၼ်ၼႆ ပေႃးတၢင်းၼွၵ်ႈၼႆ ဢမ်ႇလူဝ်ႇလၢတ်ႈဢႃႈ။ ပေႃးၸဝ်ႈ ၼႂ်းဝၢၼ်ႈၼၼ်ႉ ၽင်ဝႆႉ ၸိူင်ႉၼၼ်မီးၼႆ ပေႃးဢဝ်တၢင်းၼွၵ်ႈၼႂ်းၵၢၼ်ၼႂ်းသူၼ် ဢၼ်ၼၼ်ႉ ဢၼ်ၼၼ်ႉ ဢမ်ႇႁၼ်ၼႆ ဢၼ်မၢၵ်ႇလိင်ႇပႅင်ႇတူၵ်း ဢၼ်မၢၵ်ႇတူၵ်းလႄႈ ပႆႇတႅၵ်ႇၶိုၼ်းၼၼ်ႉၼႃႇ ယူႇၶႄႇပဵၼ်မီးၼႆ လႆႈမႆႈၸႂ်ယူႇၶႃႈဢေႃႈ။ ဢွၼ်တၢင်းသုတ်း ၶဝ်ၽဵဝ်ႈသိမ်းၼႆ ၽဵဝ်ႈသိမ်းမၢၵ်ႇ မၢၵ်ႇမႅင်းၵေႃႈမီး မၢၵ်ႇတႅၵ်ႇၶိုၼ်းၼႆၼႃႇ။ တီႈႁိူၼ်းၵူၼ်းမိူင်းၵေႃႈ တူၺ်းတႄႉ ဢမ်ႇငိၼ်းၶႃႈ ဢမ်ႇငိၼ်းၶႃႈ။ ၶဝ်ၵေႃႈဝႃႈ ပေႃးႁၼ်မၢၵ်ႇဝႃႈသင် ယႃႇတိုဝ်ႉႁႄႉ သင်ႁႂ်ႈပွင်ႇၶၢဝ်ႇၼၼ်ႉ ဝႃႈဝႆႉၸိူင်ႉၼၼ်ၵူၺ်း။ ဢၼ်တင်းသိပ်းပႄႇသၶၢၼ်းၶဝ် ၸိူဝ်းၼႆႉသင်ၸိူဝ်းၼႆႉၵေႃႈ ၶဝ်ၵေႃႈဢဝ်ယၢင်ႇ ယေႃးသႃႇသိုဝ်ႉ ၵႃႈ ပေႃးၶဝ်ၵေႃႈႁႂ်ႈၵႂႃႇၼႃးၼႆ ၶဝ်ယဵပ်ႇၺႃး ၸိူဝ်းၼၼ်ႉၵေႃႈမီးၶႃႈဢေႃႈ။ မၼ်းတိုၼ်းလႆႈတိုၼ်းတေမီးၼႃႇမူတ်းၶႃႈ မၼ်းပႆႇလႆႈ ပႆႇၵႂႃႇၽႃႇၺႃးၵူၺ်းၶႃႈဢေႃႈ။ ၶႂ်ႈလႆႈဝႃႈ ၵူၼ်းဝၢၼ်ႈၶႃႈ ၵူၼ်းဝၢၼ်ႈၼႆႉ မၼ်းပၢႆႈၽေး ၶိုၼ်းမိူဝ်းတီႈ ၶိုၼ်းမိူဝ်းတီႈ ၶိုၼ်းၼႆႉ ၶဝ်ၶိုၼ်းၵႂႃႇတီႈႁႆႈၼၼ်ႉလႄႈ ၶဝ်ယဵပ်ႇၺႃးၶႃႈ ၵႂႃႇၽႃႇၺႃးၼၼ်ႉၶႃႈ။ ထႅင်ႈလွင်ႈၼိုင်ႈၵေႃႈ ၽွင်းၵူၼ်းဝၢၼ်ႈၶဝ် လႆႈပၢႆႈၽေးသိုၵ်းဝႆႉၼၼ်ႉ ၶူဝ်းၶွင်ႁိူၼ်းယေးၵေႃႈ ၺႃးလၵ်ႉၵႂႃႇသေဢမ်ႇၵႃး ယၢမ်းလဵဝ်သမ်ႉ တႃႇၵူၼ်းဝၢၼ်ႈၶဝ် တီႈႁဵတ်းၵၢၼ်သူၼ်ႁႆႈၼႃးၵေႃႈ လႆႈမႆႈၸႂ်မၢၵ်ႇမႅင်းထႅင်ႈ။ ယွၼ်ႉၼၼ် ၵူၼ်းဝၢၼ်ႈၶဝ် လႆႈမႆႈၸႂ်တႃႇလွင်ႈၵိၼ်ယႅမ်ႉမိူဝ်းၼႃႈပႃးၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းတေၶၢၼ်ၸႂ်ၼႆၵေႃႈ ၶႅၼ်းၼႆ မၢင်ၸိူဝ်းဢၼ်ႁိူၼ်းလုၵ်ႈလဵဝ်ၵေႃႈမီးၼမ် ယဝ်ႉၵေႃႈ ၵဵဝ်ႇလူၺ်ႈပၢင်တိုၵ်းလႄႈ ဢၼ်ၶူဝ်းၶွင်ႁိူၼ်းယေးမၼ်းၼႃႇ ဢၼ်ၸၢၵ်ႈပုၵ်ႇၸၢၵ်ႈသွမ်ႈၸိူဝ်းၼႆႉ ဢၼ်ထူဝ်ႇၸိူဝ်းၼႆႉ သင်ၸိူဝ်းၼႆႉ ဢၼ်လၵ်ႉလၵ်ႉၵႂႃႇၵေႃႈမီး ဢၼ်လူႉႁၢႆ လူႉႁၢႆၵႂႃႇၵေႃႈ မၼ်းမီးၼၼ်ႉၼႃႇ။ ၵွပ်ႈၼၼ်လႄႈ ပေႃးဝႃႈတေၶိုၼ်း လွင်ႈယူႇလွင်ႈၵိၼ်တႄႉၵေႃႈ မၼ်းတေလႆႈယၢပ်ႇၸႂ်ဢိတ်းၼိုင်ႈၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၵၢၼ်ပၢႆးမၢၵ်ႈမီးၸိူဝ်းၼႆႉၵေႃႈ ဢမ်ႇပႆႇပဵၼ်ၵၢၼ်ၶိုၼ်း။ ယွၼ်ႉၼၼ် ၵူၼ်းၸိူဝ်းပွၵ်ႈမိူဝ်းၶဝ် တႃႇႁႃႁဵတ်းၵၢၼ်ၵိၼ်ၸၢင်ႈလၢႆးဝၼ်းၸိူဝ်းၼႆႉၵေႃႈ တိုၵ်ႉထူပ်းလွင်ႈယၢပ်ႇယူႇၼႆၶႃႈ။ ၽၢႆႇသီးပွႆးယေးဝႃႈသင်ဝႃႈတႄႉၵေႃႈ မၼ်းတေလႆႈၶိုၼ်း တေဝႃႈၸိူင်ႉႁိုဝ် ႁႂ်ႈၶိုၼ်းမိူၼ်ၵဝ်ႇ ႁႅင်းႁႅင်းၼႆႉ မၼ်းပႆႇပဵၼ်ငၢႆႈငၢႆႈၼေႃႈ။ ႁႂ်ႈမိူၼ်ၶိုၼ်းမိူၼ်တၢင်းၼႆႉႁႃႉ ဝၢၼ်ႈၶႄႇမိူင်းမၼ်းၵေႃႈ တႃႇၵိၼ်တႃႇယႅမ်ႉတႄႉ ၵႃႈလႆႈႁႃႁင်းၽႅင်မၼ်းၼႆႉၵေႃႈ တီႈၵႂၢမ်းပဵၼ်ႁႅင်းႁႅင်း ၸိုင်ၵူႈၵေႃႉ မၼ်းၵေႃႈ တေၶႅၼ်းယူႇၵႂႃႇ ၶႅၼ်းယူႇမိူင်းပိူၼ်ႈၼၼ်ႉၼႃႇ ၼွင်ႉၼွင်ႉၼေႃႈ။ ပိူၼ်ႈၼႆႉ ဢီႈသင်ၵေႃႈ ၵိၼ်တီႈတီႈဢႃႈ။ ၵေႃႈယူႇတၢင်ႇတီႈ လႆႈသဵင်ႈၵႃႈၶၢတ်ႈ ပေႃးမိူဝ်းႁိူၼ်းၼႆႉ လႆႈသဵင်ႈၵႃႈၶၢတ်ႈ သေတႃႉၵေႃႈ ၵၢၼ်ငၢၼ်းတီႈႁဵတ်းမၼ်းၵေႃႈ သမ်ႉလႆႈမႆႈၸႂ် ၸင်ႇတေၶိုၼ်းတႄႇမႂ်ႇမႂ်ႇၼႆႉ ၶိုၼ်းတႄႇယၢပ်ႇၼၼ်ႉၼႃႇၼေႃႈ။ မၢင်ၸိူဝ်း မေႃမိုဝ်းမေႃၵေႃႇ ပႆႇယၢၼ်ႇၶဝ် လၵ်ႉသမႃးၶဝ် ၸိူဝ်းၼႆႉၵေႃႈ ပိူၼ်ႈၽႂ်ၵေႃႈ ၽႂ်ပႆႇၸပ်းသိုပ်ႇလႆႈႁေၵေႃႈ ပိူၼ်ႈပႆႇႁဵတ်းၼႆၵေႃႈ ၸင်ႇႁႃၵၢၼ်ၼႆႉ လႆႈမႆႈၸႂ် ႁႃၵၢၼ်ၼႆႉ ဢၢင်ႈၽႂ်ဢၢင်ႈမၼ်း တၢၼ်ႇၵိၼ် ႁႃၵိၼ်လဵင်ႉတွင်ႉၼႆၵေႃႈ မႆႈဢၢင်ႈၽႂ်ဢၢင်ႈမၼ်း ၵူၼ်းၼမ်မႃးၵေႃႈ ၵၢၼ်ပဵၼ်ၵေႃႈ ယၢပ်ႇဝႆႉၵေႃႈ ဢၢင်ႈၽႂ်ဢၢင်ႈမၼ်း။ တႄႇဢဝ်ႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉမႃး ၾၢႆႇသိုၵ်းမၢၼ်ႈ ၶိုၼ်းၶဝ်ႈၵုမ်းထိင်း ၼႂ်းၸႄႈဝဵင်းၵျွၵ်ႉမႄးယဝ်ႉ ၼႅတ်ႈပိုတ်ႇၶိုၼ်း ႁူင်းႁဵၼ်းသွၼ်လိၵ်ႈလႄႈ ႁူင်းယႃၸိူဝ်းၼႆႉ။ ၵူၺ်းၵႃႈ မၢၵ်ႇမႅင်းၸိူဝ်းဢၼ်ၵိုတ်းၶၢင်ႉဝႆႉလႄႈ ႁိူၼ်းယေးၵူၼ်းမိူင်း ၸိူဝ်းဢၼ်ၺႃးၸၢၵ်ႈမၢၵ်ႇသေ လႆႈလူႉၵွႆၵႂႃႇၸိူဝ်းၼၼ်ႉတႄႉ ယင်းပႆႇမီးၽူႈမီးပုၼ်ႈၽွၼ်း မႃးတူၺ်းလုမ်းလႃးပၼ်သင်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်းၼၢင်းမူႇသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။